မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ လုၵ်ႈႁဵၼ်း GZ ဝဵင်းပၢင်လူင် သၢၼ်ၶတ်းၼႄၵၢင်ၸႂ် ပၢႆးပိင်ႇၺႃႇသိုၵ်းမၢၼ်ႈယိုတ်းမိူင်း။ ဢမ်ႇၸၢင်ႈဢဝ်ဢွႆႈသူင်ႇၶဝ်ႈၼႂ်းမိူင်းၶႄႇလႄႈ ၸဝ်ႈသူၼ်ဢွႆႈၼမ်ႉၶမ်း လႆႈဢဝ်ဢွႆႈထွၵ်ႇတူၵ်းၼမ်ႉမၢဝ်း။ မၢၵ်ႇတႅၵ်ႇတီႈမူႇၸေႊ တၢႆထၢင်ႇတီႈၵေႃႉၼိုင်ႈလႄႈ မၢတ်ႇၸဵပ်းဢမ်ႇယွမ်းႁႃႈၵေႃႉ ၸဵမ်ၸိူဝ်းၼႆႉၶႃႈဢေႃႈ။ လုၵ်ႈႁဵၼ်း GZ ဝဵင်းပၢင်လူင် သၢၼ်ၶတ်းၼႄၵၢင်ၸႂ် ပၢႆးပိင်ႇၺႃႇသိုၵ်းမၢၼ်ႈယိုတ်းမိူင်း ဢၼ်ၸီႉသင်ႇႁႂ်ႈပေႃႈမႄႈဢဝ်လုၵ်ႈလၢင်းၵႂႃႇၽၢၵ်ႇႁဵၼ်း ဢၼ်တေဢၢၼ်းပိုတ်ႇသွၼ်ပၼ်ၼႂ်းလိူၼ်ၸုၼ်ႇတေမႃးၼႆႉ။ တၢင်းယိူင်းဢၢၼ်းမီးၸိူင်ႉႁိုဝ်ၼႆ ဢမ်ႇၶႂ်ႈႁႂ်ႈပေႃႈမႄႈလုၵ်ႈဢွၼ်ႇၵျွင်းၶဝ် ၵႂႃႇဝႆႉႁူင်းႁဵၼ်းၶႃႈၼၼ်ႉၼႃႇၼေႃႈ။ တေႃႈလဵဝ်ၼႆႉႁၼ် ၵမ်ႈၼမ်ၼမ်ၼႆႉ ဢွၼ်ၵၼ်ၵႂႃႇဝႆႉၵျွင်း ၵႂႃႇဢၢပ်ႇၵျွင်း ပႃႈတႂ်ႈသိုၵ်းၵွင်ႇသီႇမၢၼ်ႈၶႃႈၼၼ်ႉၼႃႇၼႄႇ ဢမ်ႇၶႂ်ႈႁႂ်ႈၵႂႃႇဝႆႉႁႅင်းၼႆ ၶဝ်မိူၵ်ႈလိူင်ႇၼိူဝ်ၵူၼ်းမိူင်း မိူၵ်ႈလိူင်ႇႁႅင်းၼႃႇလူး ဢမ်ႇၶႂ်ႈႁႂ်ႈဝႆႉ။ ယဝ်ႉၵေႃႈ မၼ်းၵေႃႈတေဢမ်ႇမေႃလိၵ်ႈမႃး မိူၼ်ၸိူင်ႉၶဝ်ဝႃႈ လႆႈတၼိတ်ႉဢဝ်ပႅတ်ႈ 1 ပီယဝ်ႉ ၵွပ်ႈၶူဝ်ႇဝိတ်ႉလူး လႆႈတၼိတ်ႉဢဝ်ပႅတ်ႈပီယဝ်ႉ ၵွပ်ႈသိုၵ်းလူး ႁၢမ်ႈတေလႆႈဢဝ်ထႅင်ႈပီ ႁဝ်းၵူဝ်လုၵ်ႈလၢင်းႁဝ်းဢမ်ႇမေႃလိၵ်ႈ ပေႃးဝႃႈဝႆႉပႃႈတႂ်ႈၶဝ် ၶႅၼ်းမေႃလိၵ်ႈယဝ်ႉၶႃႈ။ ၵွပ်ႈၼၼ်လူး ဢမ်ႇၶႂ်ႈႁႂ်ႈၶဝ်ၵႂႃႇဢၢပ်ႇၵျွင်း ၵႂႃႇဝႆႉၵျွင်းလူးၶႃႈ။ ဝၼ်းဢၼ်သိုၵ်းမၢၼ်ႈတႄႇၸႂ်ႉၽၢၵ်ႇႁူင်းႁဵၼ်း ပဵၼ်ဝၼ်းထီႉ 24 လိူၼ်မေႇ ဢမ်ႇမီးၵူၼ်းၵႂႃႇၽၢၵ်ႇလုၵ်ႈလၢင်းၸဝ်ႈၵဝ်ႇသေတႃႉ ဝၼ်းထီႉ 25 မႃးၼႆႉ မီးပေႃႈမႄႈလုၵ်ႈႁဵၼ်းမၢင်ၸိူဝ်း ၵႂႃႇၽၢၵ်ႇလုၵ်ႈလႄႈ ၵမ်ႈၽွင်ႈၵေႃႈၵႂႃႇၽၢၵ်ႇၸွမ်း ၶၢဝ်းယၢမ်းၽၢၵ်ႇႁူင်းႁဵၼ်းလႆႈထိုင်လိူၼ်မေႇသဵင်ႈ။ လႆႈဝႃႈၸိူင်ႉႁိုဝ်ၶႃႈ ၵမ်ႈၼမ်ၵေႃႈ ႁၢမ်ႈပဵၼ်ပီႈၼွင်ႉၵူၼ်းၼိူဝ်လွႆႁဝ်းၶဝ်ၶႃႈၼၼ်ႉၼႃႇၼႄႇ တေဢမ်ႇပေႃးႁူႉၵၢၼ်ဝၢၼ်ႈမိူင်းႁႃႉ ပေႃးဢမ်ႇၼၼ်ၵေႃႈ တေဢမ်ႇပေႃးမေႃလိၵ်ႈမေႃလၢႆးႁႃႉ ၸိူင်ႉႁိုဝ်ၵေႃႈဢမ်ႇႁူႉၶႃႈၼၼ်ႉၼႃႇၼႄႇ ၶဝ်ဢွၼ်ၵၼ်မႃးဢၢပ်ႇၵျွင်းလုၵ်ႈၶဝ် ၸိူင်ႉၼၼ်ၶႃႈၼၼ်ႉၼႃႇ။ ယွၼ်ႉမေႃသွၼ်မၢင်ၸိူဝ်း ဢမ်ႇႁဵတ်း CDM သေ မႃးပိုတ်ႇႁူင်းႁဵၼ်းၶိုၼ်းလႄႈ မိူဝ်ႈဝၼ်းထီႉ 25 လိူၼ်မေႇၼၼ်ႉၵေႃႈ ၵူၼ်းမိူင်းၵႂႃႇတႅမ်ႈလိၵ်ႈၼႄၵၢင်ၸႂ်သၢၼ်ၶတ်း ၸွမ်းႁူဝ်ႉဝၢင်းႁူင်းႁဵၼ်းၸၼ်ႉသုင်မႂ်ႇၼိုင်ႈ ႁႂ်ႈမေႃသွၼ်ၶဝ်ႁဵတ်း CDM ၼႆၶႃႈဢေႃႈ။ ငဝ်းလၢႆးပၢင်တိုၵ်းယဵၼ်ၼိမ်ၵႂႃႇၽွင်ႈယဝ်ႉလႄႈ ၵူၼ်းမိူင်းၼႂ်းဢိူင်ႇပၢင်လူင် ၼႂ်းၸႄႈဝဵင်းၼမ်ႉတူႈ ဢၼ်ပၢႆႈၽေးသိုၵ်းၶၢဝ်းတၢင်း 2 လိူၼ်ပၢႆၼၼ်ႉ ဢွၼ်ၵၼ်ပွၵ်ႈၶိုၼ်းႁိူၼ်းၽႂ်မၼ်း ၼႂ်းဝၼ်းထီႉ 28 လိူၼ်မေႇ။ လင်ႁိူၼ်းၸိူဝ်းၺႃးၽဝ် 46 လင်ၼၼ်ႉၵေႃႈ ၵူၼ်းဝၢၼ်ႈၶိုၼ်းႁဵတ်းသုမ်ႉႁဵတ်းသွင်း ယူႇသဝ်းၵႂႃႇႁင်းၽႂ်မၼ်းၶိုၼ်းယဝ်ႉၼႆၶႃႈ။ ၶွပ်ႈမိူဝ်ႈသိုၼ်းၶႃႈၼႃႇ ၼွၼ်း 1 ၶမ်ႈၼႃႇ မၼ်းၶွပ်ႈ 2 လိူၼ် ၼွၼ်းမိူဝ်ႈသိုၼ်းၼႆႉၶႃႈ။ ၼၼ်ႉသွၼ်ဝၢၼ်ႈလဵဝ်ၼႆႉၼႃႇ ဝၢၼ်ႈၸၢႆးၼမ်ႉပၢင်လူင် လင်ႁိူၼ်းၼႃႇ ဢၼ်မႃးႁဵတ်းသုမ်ႉၼႆႉ မီးသွင်သၢမ်ႁိူၼ်းၼႃႇၶႃႈ။ ၵွပ်ႈဝႃႈ ဢၼ်ၶိုၼ်းမႃးထႅင်ႈ မၢင်ႁိူၼ်းၼၼ်ႉ မီးမေႃႈၶဝ်ႈၼၼ်ႉၼႃႇ တႄႉမႃးယွၼ်းလိၼ်ၼႆယူႇ မိူဝ်ႈသွင်သၢမ်ဝၼ်းၼႆႉ မၢင်ႁိူၼ်းၼႆႉၵေႃႈ ဢမ်ႇတၼ်းလႆႈႁၢင်ႈၶႃႈၼႆ မၢင်ႁိူၼ်းၵေႃႈ လႆႈဢဝ်ယဵၼ်ၵႂႃႇၼေႃႈ လႆႈဝႃႈမဝ်ၸႂ်ၵႂႃႇၼၼ်ႉၵေႃႈ ႁဝ်းဝႃႈၼေႃႈ။ ဢိူင်ႇပၢင်လူင် ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇၼႆႉ ယွၼ်ႉၸုမ်းသိုၵ်း TNLA၊ SSPP လႄႈ RCSS ၵမ်းၵမ်းပဵၼ်ပၢင်တိုၵ်းၵၼ် ၵူၼ်းမိူင်းပိုၼ်ႉတီႈ လႆႈဢွၼ်ၵၼ်ပၢႆႈၽေးသိုၵ်း တင်ႈတႄႇဝၼ်းထီႉ 28 လိူၼ်မၢတ်ႉၶျ် ပူၼ်ႉမႃးၼႆႉသေ လႆႈဢွၼ်ၵၼ်ပၢႆႈၽေးသိုၵ်းၵႂႃႇယူႇသဝ်း ၵေႃႉတီႈၵေႃႉတၢင်း။ ၶွင်ႇသီႇသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ႁူမ်ႈၵၼ်ၶဝ်ႈတီႉၺွပ်းၵူၼ်းမိူင်း ၸွမ်းၼႂ်းပွၵ်ႉၼႂ်းယွမ်ႇ ၶၢဝ်းၵၢင်ၶမ်ႈၵၢင်ၶိုၼ်း ၼႂ်းၵၢင်ဝဵင်းတူၼ်ႈတီး မိူဝ်ႈဝၼ်းထီႉ 24 လိူၼ်မေႇၼႆႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ၵၢင်ၶမ်ႈမွၵ်ႈ 9 မူင်းၼၼ်ႉ သိုၵ်းမၢၼ်ႈတင်းပလိၵ်ႈၶဝ် ၶဝ်ႈမိူဝ်းၺွပ်းၵူၼ်းၼုမ်ႇ တီႈႁိမ်းလုမ်း သမ်ႇမဝႃႇယႃႇမ ဢၼ်မီးတိတ်းၸပ်းသဵၼ်ႈတၢင်းလူင်ၵၢင်ဝဵင်း။ တီႈၼၼ်ႈ ၶဝ်ႈတီႉၺွပ်းၵႂႃႇၵူၼ်းၼုမ်ႇသီႇၵေႃႉ။ လိူဝ်ၼၼ်ႉ တီႈပွၵ်ႉၺွင်ႇၽျူႇ ႁိမ်းၸဵင်ႇသဵၼ်ႈတၢင်း ဝတ်ႉၵျွင်းတေႇၸသၵီႇလႄႈ သဵၼ်ႈတၢင်းငူႉဝႃႇၼၼ်ႉၵေႃႈ သိုၵ်းမၢၼ်ႈလႄႈပလိၵ်ႈ ဢဝ်တင်းလူတ်ႉၵႃးသီႇလမ်းသေ ၶဝ်ႈတီႉၺွပ်းၵူၼ်း ဢႃႇယု 40 ပၢႆၵေႃႉၼိုင်ႈၼႆၶႃႈ။ ၽူႈယိင်းဢႃႇယု 30 ပၢႆ ၵူၼ်းတူၼ်ႈတီးၵေႃႉၼိုင်ႈၵေႃႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၼႂ်းလိူၼ်မေႇၼႆႉ တီႈဝဵင်းတူၼ်ႈတီး သဵင်မၢၵ်ႇတႅၵ်ႇ ၶႂ်ႈဝႃႈလႆႈငိၼ်းၵူႈဝၼ်းၵူႈၶိုၼ်း မၢင်ဝၼ်းတႅၵ်ႇပဵၼ်ႁႃႈႁူၵ်းတီႈၵေႃႈမီး။ ပဵၼ်ၼမ်ႉမိုဝ်းၽႂ်ဝၢင်းတႄႉဢမ်ႇႁူႉ။ ဝၢႆးလင်မၢၵ်ႇတႅၵ်ႇ ၵၢင်သီႇယႅၵ်ႈ ၾႆးၶဵဝ်ၾႆးလႅင် ႁိမ်းၵၢတ်ႇလူင်ဝဵင်းတူၼ်ႈတီး ႁဵတ်းႁႂ်ႈသိုၵ်းမၢၼ်ႈ ၼုင်ႈၶူဝ်းၵူၼ်းႁိူၼ်း မၢတ်ႇၸဵပ်းသွင်ၵေႃႉ လူႉတၢႆၼိုင်ႈၵေႃႉၼၼ်ႉယဝ်ႉသေ သိုၵ်းမၢၼ်ႈႁႂ်ႈပလိၵ်ႈမၢၼ်ႈ ပၢႆႉၵူတ်ႇထတ်းၵူၼ်းမိူင်း ၵႂႃႇမႃးၼႂ်းၵၢင်ဝဵင်း ၵူႈၵိဝ်ႇၵူႈပွၵ်ႉ တီႉၺွပ်းၵူၼ်းၼုမ်ႇ ၸိူဝ်းၶဝ်ထၢင်ႇထိူမ်ဝႃႈ ၶဝ်ႈပႃးၼႂ်းလွင်ႈသၢၼ်ၶတ်းၼၼ်ႉၵႂႃႇတင်းၼမ်။ တင်ႈတႄႇသိုၵ်းမၢၼ်ႈသိမ်းဢဝ်ဢႃႇၼႃႇဝၢၼ်ႈမိူင်းမႃး ၶၢဝ်းတၢင်း 4 လိူၼ်ၼႆႉ ၵူၼ်းမိူင်းတူၼ်ႈတီး ၺႃးတီႉၺွပ်းမီး ႁိမ်းၸမ် 200 ၵေႃႉယဝ်ႉၼႆၶႃႈဢေႃႈ။ တင်ႈတႄႇသိုၵ်းမၢၼ်ႈ သိမ်းဢဝ်ဢႃႇၼႃႇဝၢၼ်ႈမိူင်းမႃး ၶၢဝ်းတၢင်း 4 လိူၼ်ၸမ်ၸမ် တေႃႇထိုင်ဝၼ်းထီႉ 24 လိူၼ်မေႇၼႆႉ ၵူၼ်းမိူင်းၸိူဝ်းဢၼ်လႆႈလူႉတၢႆမီး 824 ၵေႃႉ၊ ဢၼ်လႆႈၺႃးၺွပ်းမီး 5400 ပၢႆ၊ ဢၼ်တိုၵ်ႉၺႃးၵုမ်းၶင်ဝႆႉယူႇမီး 4300 ပၢႆလႄႈ ၵူၼ်းဢၼ်လႆႈၺႃးပိုတ်ႇဢမူႉ ဢဝ်လိူင်ႈဝႆႉမီး 1841 ၵေႃႉၼႆ ယူႇတီႈၸုမ်းၸွႆႈထႅမ် ၵူၼ်းတူၵ်းၶွၵ်ႈၵၢၼ်မိူင်း မိူင်းမၢၼ်ႈ AAPP ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ဝၼ်းထီႉ 28 လိူၼ်မေႇ ၽွင်းၶၢဝ်းၵၢင်ၼႂ် မွၵ်ႈ 8 မူင်းပၢႆၼႆႉ မၢၵ်ႇတႅၵ်ႇတီႈႁိမ်းလၢၼ်ႉၶၢႆယႃလႄႈ လၢၼ်ႉၶၢႆၶူဝ်းၶွင်လုၵ်ႈဢွၼ်ႇ ဢၼ်မီးၼိူဝ်သဵၼ်ႈတၢင်းလူင်ပျီႇထွင်ႇသူႉ ၼႂ်းဝဵင်းမူႇၸေႊလုၵ်ႈၼိုင်ႈ ၵူၼ်းၵေႃႉၼိုင်ႈတၢႆထင်တီႈလႄႈ မၢတ်ႇၸဵပ်းဢမ်ႇယွမ်းႁႃႈၵေႃႉ။ မၢၵ်ႇတႅၵ်ႇပွၵ်ႈၼႆႉ ႁဵတ်းႁႂ်ႈၵူၼ်းၵဵပ်းယုၵ်းယၵ်း ၽူႈႁပ်ႉၵၢၼ်ၾၢႆႇလိူမ်ႈလၢႆႇ ပဵၼ်ၵူၼ်းၸၢႆး တၢႆထင်တီႈၵေႃႉၼိုင်ႈသေ ၵူၼ်းၸၢႆးဢႃႇယုမွၵ်ႈ 40 ၵေႃႉၼိုင်ႈ ဢၼ်ၶီႇလူတ်ႉၶိူင်ႈ လတ်းၽၢၼ်ႇၵႂႃႇၼၼ်ႉၵေႃႈ မၢတ်ႇၸဵပ်းႁၢဝ်ႈႁႅင်း လူတ်ႉၶိူင်ႈမၼ်းၸၢႆးၵေႃႈ ၾႆးမႆႈၵႂႃႇ။ လိူဝ်ၼၼ်ႉ ၵူၼ်းႁဵတ်းၵၢၼ်တီႈလၢၼ်ႉၶၢႆယႃႈယႃလၢဝ်ႈသဵဝ်ႈလႄႈ ၵူၼ်းႁေႃႈလူတ်ႉသၢမ်လေႃႉၵေႃႉၼိုင်ႈၵေႃႈ မၢတ်ႇၸဵပ်း လူတ်ႉသၢမ်လေႃႉၵေႃႈ လူႉၵွႆပႃး။ တီႈႁိမ်းၸမ်မၢၵ်ႇတႅၵ်ႇၼႆႉ မီးႁူင်းႁဵၼ်းၸၼ်ႉသုင်မၢႆ 3 လႄႈ ႁူင်းယႃလူင်မူႇၸေႊ။ ဝၢႆးမၢၵ်ႇတႅၵ်ႇယဝ်ႉ တပ်ႉသိုၵ်းမၢၼ်ႈ ဢဝ်လွင်ႈႁူမ်ႇလူမ်ႈၼႅတ်ႈၼႃ ၸွမ်းႁူင်းႁဵၼ်းလူင်ပွင်ၸိုင်ႈဝႆႉၼႆၶႃႈ။ တီႈၼႂ်းဝဵင်းမူႇၸေႊၼႆႉ မၢၵ်ႇတႅၵ်ႇထပ်းၵၼ်မႃး လၢႆလၢႆပွၵ်ႈလၢႆဝၼ်းယဝ်ႉ။ ၵူႈဝၼ်းတႄႉ ဢမ်ႇမီးၵူၼ်းမၢတ်ႇၸဵပ်းလူႉတၢႆသေတႃႉ ပွၵ်ႈၼႆႉတႄႉ ႁဵတ်းႁႂ်ႈၵူၼ်းတၢႆၵႂႃႇၵေႃႉၼိုင်ႈလႄႈ ၵူၼ်းမိူင်းဝဵင်းမူႇၸေႊ ဝူၼ်ႉဝႃႈ ဢမ်ႇမီးလွင်ႈႁူမ်ႇလူမ်ႈသေဢိတ်းယဝ်ႉၼႆၶႃႈ။ ၸင်ႇဝႃႈ ၵူၼ်းမိူင်းၼႆႉ မၼ်းမီးႁူမ်ႇလူမ်ႈ ၵေႃႈလဵဝ် ၵူၼ်းမိူင်းတၢင်းမၼ်းမီးႁူမ်ႇလူမ်ႈတၢင်းမႃး ဢၼ်ၸဝ်ႈမၢၵ်ႇတႅၵ်ႇၵေႃႈ မၼ်းၼင်ႇၵၢၼ်ၵူႈလၵ်းၵူႈလွၼ် မၼ်းၼင်ႇႁိၼ် ၶူဝ်းႁိၼ်လဵင်းၵၼ် ၸိူဝ်းၼႆႉ သူၼ်ၵၼ် ၸိူဝ်းၼၼ်ႉၼႆ ၵမ်းၵမ်းမီးယူႇ။ ၵေႃႈဝႃႈ ႁူမ်ႇလူမ်ႈႁဝ်း ပဵၼ်ၽူႈၼႃႇ လႄႈၵေႃႈ ပႃးယဝ်ႉၵေႃႈ မၼ်းၼင်ႇ ဢၼ်ပဵၼ်ၵူၼ်းတေၵၢၼ်ၽတ်း သိုၵ်းဢႃႇၼႃႇ ၸိူဝ်းၼၼ်ႉၵေႃႈ ၸိူဝ်းၼၼ်ႉၵေႃႈ မၼ်းတေပႃးမႃးၶႃႈ။ မိူဝ်ႈဝၼ်းထီႉ 27 လိူၼ်မေႇၼၼ်ႉၵေႃႈ မၢၵ်ႇတႅၵ်ႇတီႈႁိမ်းလုမ်း ၽူႈၵွၼ်းပၢႆးပိင်ႇၺႃႇ မိူင်းၵိုင်လုၵ်ႈၼိုင်ႈ တီႈႁိမ်းႁူင်းႁဵၼ်းမိူင်းယႆ။ ၼႂ်းဝူင်ႈဢၼ်ပူၼ်ႉမႃးၼၼ်ႉ တႅၵ်ႇတီႈတူၼ်ႈတီး ထႅင်ႈလၢႆတီႈ။ ၼႂ်းလိူၼ်မေႇၼႆႉၵူၺ်း ၼႂ်းမိူင်းတႆး မၢၵ်ႇတႅၵ်ႇထပ်းၵၼ်မႃးလၢႆတီႈ။ မၢၵ်ႇဢၼ်တႅၵ်ႇယူႇၸိူဝ်းၼႆႉ ပဵၼ်ၽႂ်ၸုမ်းလႂ်မႃးပွႆႇ ဢၼ်ဝႃႈၼၼ်ႉ ယင်းပႆႇလႆႈႁူႉ ႁဵတ်းႁႂ်ႈၵူၼ်းမိူင်းမႆႈၸႂ်လွင်ႈႁူမ်ႇလူမ်ႈတူဝ်ၵဝ်ႇႁၢဝ်ႈႁႅင်း။ တၢင်းပဵၼ်ၶူဝ်ႇဝိတ်ႉ ၽႄႈလၢမ်းၼႂ်းမိူင်းၶႄႇလႄႈ လူင်ပွင်ၸိုင်ႈၶႄႇ သင်ႇပိၵ်ႉၽၵ်းတူလႅၼ်လိၼ်တႆးၶႄႇ ၵူႈႁူးၵူႈတၢင်း ပႃးၸဵမ်တႃႈႁိူဝ်းၸိူဝ်းၼႆႉလႄႈ ၶူဝ်းၶွင်ဢၼ်လုၵ်ႉၼႂ်းမိူင်းတႆး သူင်ႇၶဝ်ႈၸူးမိူင်းၶႄႇ မိူၼ်ၼင်ႇ တႅင် ဢွႆႈ မၢၵ်ႇပၵ်ႉ ပႃးတင်းၶူဝ်းၶွင်တၢင်ႇမဵဝ်း ဢမ်ႇပဵၼ်ၵၢၼ်။ ၸဝ်ႈသူၼ်ဢွႆႈတီႈၼမ်ႉၶမ်း ဢမ်ႇၸၢင်ႈဢဝ်ဢွႆႈသူင်ႇၶဝ်ႈၼႂ်းမိူင်းၶႄႇ ဢွၼ်ၵၼ်ဢဝ်ၵႂႃႇထွၵ်ႇပႅတ်ႈႁိမ်းၼမ်ႉမၢဝ်း။ ဢေႃႈ ၸႂ်ႈၶႃႈ ဢၼ်ႁဝ်းၶႃႈ ဢမ်ႇၸၢင်ႈႁဵတ်းႁိုဝ် ပိူၼ်ႈပိုတ်ႇပၼ်ႁဝ်းတီႈလႆႈ သင်ဝႃႈ ၵႃးၶဝ်သင်ဝႃႈ ဢဝ်ၶဝ်ႈမိူင်းၶႄႇ ဢၼ်ပဵၼ်ဢၼ်ၼႆႉ ဢဝ်ထွၵ်ႇတူၵ်းၼမ်ႉမၢဝ်းပႅတ်ႈမူတ်းလႄႈ ၵႃးပဵၼ်မိူင်း ၵႃးမိူင်းၶႄႇၶႃႈ။ ဢေႃႈ ၸႂ်ႈၶႃႈ ၵႃးသင်ဝႃႈ ၵႃးလႆႈယူႇ ဝႆႉသင်ဝႃႈ ဢမ်ႇၵႃးလႆႈၶႃႈ။ ယူႇတီႈႁဝ်းၶႃႈ တီႈၼမ်ႉၶမ်းၼႆႉ တီႈလမ်းပွင်ၼႆႉ တေမီး 60 ၶႃႈ ဢၼ်ၼၼ်ႉဝႃႈ 60 ၼႆႉ မၼ်းပဵၼ်ၵႃးလူင်ဢႃႈ ၼႆႉလမ်းၼႆႉ လူဝ်ႇပဵၼ် 35 တၼ်ႇ။ ဢေႃႈ ယူႇတီႈတႃႈႁိူဝ်းဢၼ်ၼၼ်ႉသမ်ႉ 18 လမ်းၶႃႈ။ ဢၼ်ယၢမ်းၸိူင်ႉၼႆ ႁဝ်းၶႃႈဝႃႈ ဢၼ်ၼၼ်ႉ ႁဝ်းၵွင်ႈတၢမ်းၼႆႉ မၼ်းပေႃးႁဵတ်းၶႃႈ ႁၼ်မၼ်းၼႆၶႃႈဝႃႈ ယၢမ်းၸိူင်ႉၼႆ မၼ်းတူၵ်းပႅတ်ႈၶႃႈ။ ဢေႃႈ ဢၼ်လႆႈတႅမ်ႈၼႆႉ ဢေႇၵႃႇၼႆႉ မၼ်းပဵၼ်ႁဵင်ၶႃႈ။ ဢေႃႈ ၶဝ်သမ်ႉဝႃႈ ပဵၼ်ယူႇၵႃႇၼႃႇ ၵူႈဝဵင်းၵေႃႈ ၶဝ်ၵေႃႈဢဝ်လၢႆတီႈတၢင်းၼႆႉ ဝႃႈပႅတ်ႈ ႁဝ်းၵေႃႈဢမ်ႇၸၢင်ႈႁဵတ်းၶႃႈ။ ပွတ်းထုင်ႉမၢဝ်း ထုင်ႉလွႆႁူဝ်သိူဝ်ၼၼ်ႉ ၵူၼ်းမိူင်းၽုၵ်ႇဢွႆႈပဵၼ်လၵ်း ၼပ်ႉႁူဝ်ႁဵင်ဢေႇၶိူဝ်ႇ ဢၼ်ပႆႇလႆႈတႅပ်းၵေႃႈ တိုၵ်ႉမီးတင်းၼမ် ယွၼ်ႉၶႄႇဢမ်ႇပၼ်ၶဝ်ႈမိူင်းလႄႈ မိူဝ်ႈဝၼ်းထီႉ 23 လိူၼ်မေႇ ၼႂ်းဝၼ်းလဵဝ်ၵူၺ်း ၸဝ်ႈဢွႆႈလႆႈဢဝ်ဢွႆႈထွၵ်ႇတူၵ်းၼမ်ႉမၢဝ်း 400 တၼ်ႇယဝ်ႉၼႆၶႃႈ။ ပီၵၢႆမႃးထိုင်ပီၼႆႉ ယွၼ်ႉဢမ်ႇၸၢင်ႈဢဝ်ၶူဝ်းၶွင်ဢၼ်ဢွၵ်ႇၼႂ်းသူၼ်ၶၢႆလႄႈ ၵူၼ်းမိူင်းၵေႃႈထူပ်းတၢင်းယၢပ်ႇ တႃႇၵႃႉၶၢႆ လွင်ႈၵိၼ်ယမ်ႉတင်းၼမ်။ ဢူဝ်ႈ ဢၼ်ၼႆႉတႄႉ ပေႃးႁဝ်းမုင်ႈမွင်းႁႂ်ႈၶၢဝ်းတၢင်းတင်းပီ မၼ်းပဵၼ်မႃးလႄႈ ဢၼ်ၼႆႉၵေႃႈ မီးတၢင်းယၢပ်ႇၽိုတ်ႇ လႄႈၼမ်ၶႃႈ။ လွင်ႈၵိၼ်လွင်ႈယမ်ႉၵေႃႈ မၼ်းဢမ်ႇပဵၼ်ၶႃႈ ႁဝ်းၶႃႈဝႃႈ မၼ်းၵုမ်ႇထူၼ်ႈၶႃႈ။ ၵုမ်ႇထူၼ်ႈ။ ဢူဝ်ႈ ဢၼ်ၼႆႉတႄႉ ပဵၼ်ၵၼ်ၼမ်ၶႃႈ။ ႁဝ်းသမ်ႉၸၢင်ႈၶိုၼ်းဝႃႈသူင်ႇ တေလႆႈငိုၼ်းမႃး သမ်ႉပဵၼ်မႃး ၵေႃႈလႆႈ ပဵၼ်တၢင်းႁၢပ်ႇၽီမၼ်းၼႆႉၶႃႈ။ ၸင်ႇလႆႈတႄႉ ၶီႈၵေႃႈဢမ်ႇၸၢင်ႈသၢႆႈၶႃႈ၊ တူဝ်ၵူၼ်းၵေႃႈဢမ်ႇၸၢင်ႈသၢႆႈ ၸင်ႇလႆႈဝႃႈ ၵိၼ်ၼမ်ႉၶႂ်ႈယၢပ်ႇဢႃႈ။ တႃႇတေပဵၼ်မႃးသူၼ်ဢွႆႈၼႆႉ ၵူၼ်းဝၢၼ်ႈၵူၼ်းမိူင်း လႆႈၵႂႃႇၵူႈယိမ်ငိုၼ်းသေမႃးႁဵတ်း။ ယၢမ်းလဵဝ် ဢွႆႈ 1 တၼ်ႇ ပိူၼ်ႈသိုဝ်ႉၶၢႆၵၼ် 430 ယွၼ်ႇ၊ 1 ယွၼ်ႇမီး 250 ပျႃးလႄႈ မႅၼ်ႈငိုၼ်းမၢၼ်ႈ 1 တၼ်ႇ 175,500 ပျႃး။ ယွၼ်ႉဢမ်ႇၸၢင်ႈဢဝ်ၶၢႆလႆႈ ဢမ်ႇသူင်ႇၶဝ်ႈမိူင်းၶႄႇလႆႈလႄႈ ၵူၼ်းမိူင်းၵေႃႈ ထူပ်းတၢင်းယၢပ်ႇ ပဵၼ်ၼီႈပဵၼ်ၶွတ်ႇဝႆႉယူႇ။ ဢမ်ႇၵႃးဢွႆႈၵူၺ်း မၢၵ်ႇပၵ်ႉၸိူဝ်းၼႆႉၵေႃႈ ဢမ်ႇၸၢင်ႈၶၢႆလႄႈ ၵူၼ်းဝၢၼ်ႈဢဝ်မၢၵ်ႇပၵ်ႉ လွင်ႈၸွမ်းၼမ်ႉမဝ်းတင်းၼမ်ၼႆၶႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။